မႂ်ႇသုင်ၶႃႈ။ ပေႃႈသြႃႇလႃႈသဵဝ်ႈ လုင်းသၢင်ႇၸၢႆး ပၢင်းၸဝ်ႈပူႇၵၢင်းယွႆးၶူင်းၼိူဝ်သေ လူင်းယႃၸိူဝ်းၵူၼ်းပဵၼ် ၸပ်းမႆႈပယေႃးၵႃႉ ဝႃႈၼင်ႇၼႆတီႈၶႃႈ။ မႄးၵျူႇလႄႈ ယုတ်းယႃတၢင်းပဵၼ်ၵူႈလွင်ႈ ယွင်ႇ တၢႆၽၢၵ်ႇ မႃႉမူမႃႉၵႆႇ ၺႃးဢတၢတ်ႈၽိူဝ်ႉ ဢတၢတ်ႈၽီ ၽိတ်းလေႃးၵ ၸပ်းပယေႃးၵ လုပ်ႇႁၵ်းလုပ်ႇၵျၢင်ႉ မၢၵ်ႇလဵင်း ၸိူဝ်းၼႆႉ ယေႃးၵႃႇဢၼ် ၵႂႃႇၸႅတ်ႈ ၵႂႃႇႁႃတီႈႁူင်းယႃလႄႈ ဢမ်ႇႁၼ် ၶေႃႈတွပ်ႇမၼ်းၸိူဝ်းၼၼ်ႉ ပေႃးၼႆၸိုင် ၶႃႈႁဝ်း ပေႃႈသြႃႇလုင်းသၢင်ႇၸၢႆး ဝဵင်းလႃႈသဵဝ်ႈ ႁပ်ႉတွၼ်ႈယႃပၼ်ဝႆႉယူႇ ၼႆတီႈၶႃႈဢေႃႈ။ ပီႈၼွင်ႉၼွင်ႉပီႈဢေႃႈၶဝ် ၸဵတ်းလူႇဝၼ်းပႅတ်ႇယႃႇႁူႉ သင်ၸိူဝ်ႉထူပ်းမႆႈ ၶၢၼ်ၸႂ်မႃးၸိူင်ႉၼႆ ပေႃးၼႆၸိုင် ယႃႇပေလိုမ်းၵပ်းသိုပ်ႇႁႃ ပေႃႈသြႃႇလုင်းသၢင်ႇၸၢႆး ဝဵင်းလႃႈသဵဝ်ႈ ပၢင်းၸဝ်ႈပူႇၵၢင်းယွႆး တေယုတ်းယႃပၼ်ၶႃႈ။ ယႃႇလိုမ်းတၵ်ႉႁႃမႃး မၢႆၽူင်း 0966914477 2 ၼႆႉတီႈၶႃႈ။ မႂ်ႇသုင်ၵူႈၵေႃႉတီႈၶႃႈ။